မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၶႃႈ။ မိူဝ်ႈၼႆႉၵေႃႈ သဵင်ၵွင်ႈဢွၵ်ႇထႅင်ႈၸဵမ်ၸဝ်ႉၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ ၽႅၼ်ႇလိၼ်ဝႆထႅင်ႈႁၢဝ်ႈႁႅင်း တီႈမိူင်းၸပၢၼ်ႇၶႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉ လႆႈယိုဝ်းၵွင်ႈလူင်ၼႆႉ သႂ်ႇတီႈဝၢၼ်ႈၼွင်ၸၢၼ်းလႄႈ ၼွင်ယႃႈၵႅဝ်ႈၶႃႈ။ တၢင်းၾၢႆႇသိုၵ်းထႆးၼႆႉၵေႃႈ လႆႈယိုဝ်းတွပ်ႇၵႂႃႇၶိုၼ်းၼႆဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 12 လိူၼ်ထူၼ်ႈ 12 ပီ 2025 မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈၶိင်ႇၶၢဝ်းယၢမ်း 7 မူင်းပၢႆ 20 မိၼိတ်ႉၼၼ်ႉ တီႈႁိမ်းႁွမ်းဝၢၼ်ႈၼွင်ၸၢၼ်းလႄႈ ၼွင်ယႃႈၵႅဝ်ႈ ဢိူင်ႇၼူၼ်းမၢၵ်ႇၼုၼ်ႇ ၸႄႈဝဵင်းၶူၵ်ႉသုင် တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼေႃႈ ၵေႃႈလႆႈဢဝ်မၢၵ်ႇလူင်ၼႆႉ ယိုဝ်းသႂ်ႇတၢင်းၾၢႆႇထႆး လႄႈ တၢင်းၾၢႆႇထႆးၼႆႉၵေႃႈ လႆႈယိုဝ်းၵွင်ႈလူင်ၼႆႉ သႂ်ႇၶႅမ်ႇပူဝ်းတီးယႃးၶိုၼ်း ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉတွၼ်ႈၼိုင်ႈၼေႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 11 တီႈပူၼ်ႉမႃးၼၼ်ႉၶႃႈ တၢင်းၾၢႆႇတပ်ႉသိုၵ်းထႆးၼႆႉၵေႃႈ လႆႈယိုဝ်းသႂ်ႇၶူဝ်ၸူၵ်ႉၸိူဝ်းၼေႃႈ ဢၼ်မီးဝႆႉယူႇတီႈၸႄႈတွၼ်ႈပၼ်းတီးယႃးမႅၼ်ႇၸိူဝ်း မိူင်းၶႅမ်ႇပူဝ်းတီးယႃးၼႆၶႃႈ။ ဢၼ်ၼႆႉၵေႃႈ ယူႇတေႃႇၼႃႈၵၼ်တင်း ဝၢၼ်ႈၼွင်ၸၢၼ်း ၸႄႈဝဵင်းၶူၵ်ႉသုင် ၸႄႈတွၼ်ႈသႃႇၵႅဝ်ႈ မိူင်းထႆးၼႆၶႃႈဢေႃႈ။ ဢၼ်ၶူဝ်တီႈၼၼ်ႈၼၼ်ႉၶႃႈၼႃႇ မၼ်းပဵၼ်သဵၼ်ႈတၢင်းသၢႆတၢင်း တီႈဢၼ်တၢင်းၾၢႆႇသိုၵ်းၶႅမ်ႇပူဝ်းတီးယႃးၶဝ်ၼႆႉ တေႃႉတၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း ပႃးၸဵမ်မၢၵ်ႇမိုဝ်ႉၸိုၼ်းယၢမ်း ဢၼ်လုၵ်ႉတီႈၼႂ်းဝဵင်းႁဵဝ်ႇၵေႃႈ မႃးတီႈတၢင်းပွတ်းတွၼ်ႈလႅၼ်လိၼ်ၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ ဢဝ်ဢဵၼ်ႁႅင်း ဢဝ်ၶိူင်ႈၸႂ်ႉၶူဝ်းတိုဝ်း မႃးၵမ်ႉထႅမ်ပၼ်တပ်ႉသိုၵ်း ဢၼ်ယူႇၼႃႈသိုၵ်းတီႈလႅၼ်လိၼ်ၼၼ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ႇၵေႃႈ ဢၼ်တၢင်းၾၢႆႇတပ်ႉသိုၵ်းထႆးၶႃႈၼေႃႈ ၵေႃႈလႆႈယိုဝ်းၵွင်ႈလူင်ၵႂႃႇတီႈၼၼ်ႈ သၢမ်လုၵ်ႈသၢမ်ၵမ်း ႁဵတ်းၸိူင်ႉၼႆႁေလႄႈ ၵႂႃႇတိူဝ်ႉသႂ်ႇတီႈၵၢင်ၶူဝ်ၼၼ်ႉ လုၵ်ႈၼိုင်ႈ ပေႃးယဝ်ႉၵေႃႈ ပိုၼ်ႉတီႈႁွပ်ႈႁွပ်ႈၼၼ်ႉထႅင်ႈ သွင်လုၵ်ႈသွင်တီႈ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ၶေႃႈမုၼ်းၵေႃႈပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ၵမ်းၼႆႉၵေႃႈ တေယွၼ်းမႃးဢုပ်ႇဢူဝ်းပီႈၼွင်ႉႁဝ်းၶႃႈယဝ်ႉၼႆၶႃႈၼႃႇ။ မိူဝ်ႈၼႆႉၶႃႈ ပီႈၼွင်ႉႁဝ်း မိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်းၼႆၶႃႈဢေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ တီႈမိူင်းၸပၢၼ်ႇၶႃႈ။ တၢင်းႁႅင်းမၼ်းၼႆႉတႄႉၵေႃႈ 6.7 ၼႆၶႃႈဢေႃႈ။ ၵေႃႈတေလႆႈဝႃႈ ႁႅင်းဝႆႉယူႇၼင်ႇၵဝ်ႇၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈမႆႈၸႂ်ၼေႃႈ ၵူဝ်မၼ်းပဵၼ်ၶွၼ်ၼမ်ႉလူင် သူႇၼႃႇမီႇ ႁဵတ်းၸိူင်ႉၼႆဢေႃႈ။ ဢေႃႈ မိူဝ်ႈလဵဝ်ၼႆႉၵေႃႈ မၼ်းဝူၼ်ႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၾၢင်ႉၵူၼ်းဝၢၼ်ႈၵူၼ်းမိူင်း ယူႇႁင်းၽႂ်ႁင်းမၼ်းၼႆၶႃႈၼႃႇ။ ဢၼ်ၼႆႉတိုၵ်ႉပဵၼ်မိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်းၼႆၶႃႈၼေႃႈ။ 6.7 ၵေႃႈတေလႆႈဝႃႈ ႁႅင်းယူႇၼင်ႇၵဝ်ႇၶႃႈၼႃႇ။ ဢေႃႈ ဢေႃႈၶႃႈ ၶေႃႈမုၼ်းႁဝ်းၶႃႈ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၼႆၼႃႇ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈယဝ်ႉၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈႁႃႉၼႆၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅင်ႈၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ လႄႈ ၸိူဝ်းၼႆႉၼေႃႈ ၵေႃႈယိၼ်းလီႁူမ်ၸူမ်းႁပ်ႉတွၼ်ႈတၢင်းႁၼ်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းယူႇဝႃႈၼႆၶႃႈဢေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇ ယူႇတီႈၵေးသီးသေ ပၼ်ႁႅင်းယူႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈလဵဝ် ငဝ်းလၢႆးဢိၼ်ႇထႃႇၼႅတ်ႉမိူင်းႁဝ်း ပဵၼ်ႁိုဝ်ၽွင်ႈၶႃႈ။ ၶႅၼ်းမႃးယဝ်ႉ ၸွင်ႇမႅၼ်ႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ သိုၵ်းမိူၵ်ႈၼႆႉ ဢမ်ႇလူဝ်ႇၵိၼ်ယဝ်ႉ ၶဝ်ၽွင်းလူဝ်ႇ တေႃႇၶဝ်သမ်ႉမႃးႁဵတ်းပၢင်တိုၵ်းတေႃႇထႆးၼႆႉ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ ဢၼ်ငဝ်းလၢႆးဝူင်ႈၵၢင် လႅၼ်လိၼ်ထႆး ၶႅမ်ႇပူဝ်းတီးယႃး ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ၶိင်ႇၶၢဝ်းဢဝ်ၶဝ်ႈဢဝ်ၼမ်ႉၼေႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ လႅပ်ႈၶႂ်ႈႁႅင်းဝႆႉၶႃႈၼႄႈ ငဝ်းလၢႆးပွတ်းတွၼ်ႈလႅၼ်လိၼ်ၼႆႉၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၼွင်ႉၶမ်းသႃႇႁဝ်းၶႃႈ တႅမ်ႈမႃး ပေႃးႁိုင်ယဝ်ႉ ထၢင်ႇဝႃႈမၼ်းၶႅၼ်းယဝ်ႉ သမ်ႉဝႃႈပဵၼ်ႁၢဝ်ႈႁႅင်း ၼၼ်ႉယဝ်ႉ ၶႃႈၵေႃႈတူၵ်းၸႂ်မိူၼ်ၵၼ်ၶႃႈၼႃႇ။ ၼၢင်းငၢမ်း မိတ်ႉယူႇၼီႇဝၢတ်ႉ ၸမႄႇၵႃးၼၼ်ႉၶႃႈၼႃႇ။ ဢူဝ်ႈ သမ်ႉဝႃႈပဵၼ်ထိုင်ၶၼ်ႈတီႈ မၢင်တီႈမၢင်တီႈၼႆႉ ဢမ်ႇႁူႉၼိူဝ်ႉႁဵတ်းၼႆဝႃႈၼႆၼႃႇ။ ဢေႃႈ ၵေႃႈၸႂ်ဢမ်ႇလီၸွမ်းၶႃႈၼေႃႈ။ ၽေးၵိုင်ႉၵၢင်ႉဢၼ်ဝႃႈၼႆႉ ၶႂ်ႈပဵၼ်မႃးၵေႃႈၵမ်းၵူၺ်းၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ပီႈၸၢႆးလူင်ႁဝ်းၶႃႈ တႅမ်ႈမႃး ပၢင်တိုၵ်းၼႆႉ ပဵၼ်တီႈလႂ်ၵေႃႈ တုမ်ႉတိူဝ်ႉၵူၼ်းမိူင်းတႄႉတႄႉၶႃႈၼႆၼေႃႈ။ မႅၼ်ႈတႄႉဢေႃႈ ႁၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ပၢႆႈၽေးၼႆၵေႃႈ ဢူဝ်ႈ လီဢဵတ်းလူၼႃႇၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၼွင်ႉၶမ်းသႃႇႁဝ်းၶႃႈ တႅမ်ႈမႃးထွမ်ႇလၢႆးၵၢၼ် ပီႈႁဝ်းၼႆႉ လႆႈႁူႉၸွတ်ႇႁူႉၸေးတႄႉ ယိၼ်းၸူမ်း။ ဢေႃႈ ယိၼ်းလီၶႃႈ ယိၼ်းလီၼမ်ၼမ်ၶႃႈ။ ပေႃးလႆႈၸႂ်ၼႆၵေႃႈ တႅမ်ႈမႃးလႆႈၼႆၶႃႈၼေႃႈ။ ၶႃႈႁဝ်းၼႆၵေႃႈ တေမီးႁႅင်းၸႂ်သေၵေႃႈ ၵႂႃႇႁႃၶေႃႈမုၼ်းလၢၵ်ႇလၢႆး မႃးပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ၼႂ်းလူၵ်ႈလုမ်ႈၾႃႉၼႆႉ မီးၸေးၼႃႇၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈဝႃႈ ႁဝ်းတုၵ်ႉၶၼႃႇယဝ်ႉၼႆ မၢင်ပွၵ်ႈ ပေႃးႁဝ်းၶႃႈတူၺ်းတၢင်ႇဝၢၼ်ႈတၢင်ႇမိူင်း တီႈဢၼ်ပိူၼ်ႈတုၵ်ႉလိူဝ်ႁဝ်းၼႆ ႁဝ်းႁၼ်ဝႃႈႁဝ်းၼႆႉ ၵၢမ်ႇလီၵႂႃႇၵမ်းလဵဝ် ၸွင်ႇမႅၼ်ႈၶႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မိူင်းတီႈဢၼ်လုၵ်ႈဢွၼ်ႇဢဝ်ၽူဝ်ၸဝ်ႈၼႆႉ ဢမ်ႇပႃးမိူင်းႁဝ်းၼေႃႈ ဢမ်ႇပႃးၶႃႈ ဢၼ်ၸဝ်ႈလိူဝ်ပိူၼ်ႈၸဵတ်းမိူင်းၼၼ်ႉၶႃႈၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၸွင်ႇလႆႈငိၼ်းသဵင်လီၸႅင်ႈလႅင်းလႄႈ ၸိူဝ်းၼႆႉၼႆၶႃႈ။ ဢေႃႈ မိူဝ်ႈလဵဝ်ၵေႃႈ ပဵၼ်ၶိင်ႇၶၢဝ်းယၢမ်း ဢၼ်ပီႈၼွင်ႉႁဝ်းၶႃႈၶဝ်ၼေႃႈ ၸၢင်ႈယိုၼ်ႈႁဵတ်းဝတ်းဝႆႉမႂ်ႇၶႃႈၼႃႇ တွၼ်ႈတႃႇၵူၼ်းတီႈ ဢမ်ႇပႆႇမီးဝတ်းဝႆႉလႄႈ ၸိူဝ်းၼႆႉ ဢၼ်ၼႆႉၵေႃႈ တေလႆႈဝႃႈပဵၼ်တိုဝ်ႉတၢင်းလီၼႃႇၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ ၶၢဝ်ႇ ၵူတ်ႉဢမ်ႇပေႉသိုဝ်ႈ။ ၸႂ်ႈယဝ်ႉၶႃႈ ၵူတ်ႉၼႆႉမၼ်းဢမ်ႇပေႉသိုဝ်ႈၶႃႈၼေႃႈ။ ဢမ်ႇမိူဝ်ႈၼိုင်ႈမိူဝ်ႈၼိုင်ႈၼႆၵေႃႈ မၼ်းတိုၼ်းဢွၵ်ႇမႃးၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈၼေႃႈ။ မၢင်ၵေႃႉၼႆႉၶႃႈၼႃႇ ၶဝ်ႁၼ်တၢင်းၽိတ်းပိူၼ်ႈၵူၺ်း ၵူၺ်းၼႃႇ ဢမ်ႇႁၼ်တၢင်းၽိတ်းတူဝ်ၸဝ်ႈၵဝ်ႇႁဵတ်းၼႆႉ။ မၼ်းၸိူင်ႉဝႃႈ ၸဝ်ႈၵဝ်ႇႁဵတ်းတႄႉလီမူတ်း ႁဵတ်းၽိတ်းယူႇၵေႃႈဝႃႈမၼ်းလီၼႆၼေႃႈ။ ၵူၺ်းၵႃႈပိူၼ်ႈၼႆႉ ပေႃးႁဵတ်းဢိတ်းၵေႃႈ ၵႂႃႇၼႄးသႂ်ႇ ၵႂႃႇႁႃတၢင်းၽိတ်းပိူၼ်ႈႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ဝၼ်းၼိုင်ႈမႃးၼႆ ၵူတ်ႉဢမ်ႇပေႉသိုဝ်ႈ ဢၼ်ဝႃႈၼၼ်ႉၼႃႇဝႃႈ ဢၼ်ပိူၼ်ႈဝႃႈၸိူင်ႉႁိုဝ်ၼႆ ၼႂ်းမိူင်းၵူၼ်းၼႆႉၼႆၶႃႈဝႃႈ လုမ်းတႅပ်းတတ်းတြႃး မၢင်တီႈမၢင်တွၼ်ႈ မၢင်မိူင်းၶႃႈၼေႃႈ မၼ်းဢမ်ႇၽဵင်ႇပဵင်း မၼ်းဢမ်ႇပဵၼ်ထမ်းဝႃႈၼႆသေတႃႉ ၵူၺ်းၵႃႈဝႃႈ ဝူတ်ႈဝဵၼ်းၵၢမ်ႇဢၼ်ဝႃႈၼႆႉတႄႉ မၼ်းတိုၼ်းဝႃႈၽဵင်ႇပဵင်းၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈႁဝ်းမီးလွင်ႈၶွင်ႉၶမ်ၸွမ်းၽႂ်လႄႈသေၵေႃႉၵေႃႉၶႃႈၼေႃႈ ၵူၼ်းၵေႃႉၼၼ်ႉၼႆႉ ၶဝ်ႁမ်ႉ ပဵၼ်ၵူၼ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် ပဵၼ်ၵူၼ်းယႂ်ႇႁႃႉ ၵူၼ်းမီးငိုၼ်း ၵူၼ်းမီးႁၢင်ႈႁႃႉၼႆ ႁဝ်းၵႂႃႇထဵင်ၶဝ်ၼႆ ႁဝ်းၵေႃႈတေဢမ်ႇပေႉၶဝ် ဝႃႈၼႆသေတႃႉ ၵူၺ်းၵႃႈဝႃႈ လွင်ႈတြႃးၽဵင်ႇပဵင်းလႄႈ ဝူတ်ႈဝဵၼ်းၵၢမ်ႇဢၼ်ဝႃႈၼၼ်ႉတႄႉ မၼ်းတိုၼ်းၽဵင်ႇပဵင်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ လွင်ႈၼပ်ႉယမ်ၼပ်ႉထိုဝ်ၶဝ်ၵေႃႈ ပေႃးႁၢႆႉၸႃႉဝႆႉယူႇယဝ်ႉၶႃႈလႄႈဝႃႈ ၶဝ်ၵေႃႈပဵၼ်ၵူၼ်းၶိူဝ်းလိူင်ႇၼၼ်ႉၼႃႇ လီဢဵတ်းလူလုၵ်ႈဢွၼ်ႇ ၸိူဝ်းၽွင်းတေဢမ်ႇပႃးၸႂ်ၼၼ်ႉတႄႉယဝ်ႉၼႆၶႃႈၼေႃႈ။ ဢမ်ႇလိူဝ်လႆႈဢူႈမႄႈလႄႈ ဢမ်ႇၼၢတ်ႈသေပဵၼ်ၵႂႃႇၵူၺ်းၼႆၼေႃႈ။ ၸႂ်ႈယဝ်ႉ ဢဵတ်းလူၼႃႇၶႃႈၼႃႇ လုၵ်ႈဢွၼ်ႇ ၼၢင်းယိင်းၼႃႇ ၼၢင်းယိင်းမၢင်မိူင်းၼႆႉ ဢမ်ႇမီးသုၼ်ႇၼေႃႈ ဢမ်ႇမီးသုၼ်ႇၵႂႃႇႁဵတ်းၵၢၼ် ဢမ်ႇမီးသုၼ်ႇတွပ်ႇထဵင်သင် ႁဵတ်းၼႆၼႆၼႃႇ ၵူႈၵေႃႉၼႃႇ။ မိူၼ်ၸိူင်ႉၼင်ႇ ပွတ်းတွၼ်ႈဢႃႇၾၵႃႇၼိသထၢၼ်ႇၶဝ် သင်ၶဝ် ၸိူဝ်းၼၼ်ႉၼႃႇၼႃႇ။ ယူႇၵျွင်းမႄႈသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ၸႂ်ႈယဝ်ႉၶႃႈ။ ဢေႃႈ ပီႈႁဝ်းၶႃႈ တႅမ်ႈမႃး ၸႂ်ႈယဝ်ႉဝႃႈ မႃႇၼသုင် ႁူဝ်ၸႂ်သုင် တႄႉယဝ်ႉၼႆၼေႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈဢၼ်ဝႃႈ ဢီႈသင်ၵေႃႈ လွင်ႈဝႆႉဝၢင်းတူဝ်ၵူၼ်းႁဵၼ်းယဝ်ႉ ၵူၼ်းၼွၵ်ႈမိူင်းလႄႈ မိူင်းႁဝ်းပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈတႅမ်ႈ မိူဝ်ႈတႄႇၶႃႈၵေႃႈ တႅမ်ႈယူဝ်းယူဝ်းႁဵတ်းၼၼ်ၵူၺ်းၼႃႇ။ ၵူၺ်းၵႃႈဝႃႈ လႆႈႁၼ်ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၼႆ ၵေႃႈပဵၼ်ဢၼ်တူၵ်းၸႂ်ၶႃႈၼေႃႈ။ ၵေႃႈယိၼ်းၸူမ်းၵူႈၵေႃႉ တီႈၽိူမ်ႉထႅမ်လႄႈ ပၼ်တၢင်းႁၼ်ထိုင်မႃးၼႆၼေႃႈ။ ဢိုပ်းၵိၼ်ၵူၺ်း ဝႃႈမၼ်းပဵၼ်ၶၢဝ်ႇ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ မိူဝ်ႈလဵဝ်ၼႆႉ ၵူၼ်း မိူဝ်ႈလဵဝ်ၼႆႉ ၽူႈၼမ်းၶႅမ်ႇပူဝ်းတီးယႃးၼေႃႈ ၶဝ်ၵေႃႈယွၼ်းထိုင် ၽူႈမီးၼမ်ႉၸႂ်ၶဝ်ဝႃႈ ၸွႆႈပၼ် ၸွႆႈလူႇတၢၼ်းပၼ် မိူၼ်ၸိူင်ႉဝႃႈ ၶဝ်ႈဝႃႈ ႁဝ်းဝႃႈ ႁဵတ်းၼႆ ပၼ်တီႈၵူၼ်းသိုၵ်း ယဝ်ႉၵေႃႈ ၵူၼ်းပၢႆႈၽေးၽွင်ႈ ႁဵတ်းၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽူႈၼမ်းမိူင်းပိူၼ်ႈတႄႉ ႁႃတၢင်းၶိုၼ်ႈယႂ်ႇတႃႇဝၢၼ်ႈမိူင်းတိၵ်းတိၵ်းဝႃႈ မိူင်းႁဝ်းတႄႉ မိူင်းႁဝ်းတႄႉ ႁႃတၢင်းၵတ်းယဵၼ်ဢမ်ႇပႆႇႁၼ်ၼႆၼေႃႈ။ လီၶေႃးၶူမ်ၼေႃႈ မၢင်ပွၵ်ႈမၢင်လႂ်ၼႆႉ။ ၸႂ်ႈယဝ်ႉၶႃႈ မိူဝ်ႈလဵဝ်ၼႆႉ တီႈမိူင်းဢမေႇရိၵႃးၼႆႉၼႃႇ ၵေႃႈပိုတ်ႇတိုဝ်ႉတၢင်းႁႂ်ႈၽူႈသူၼ်ၸႂ်သိုဝ်ႉဝႂ်ၶမ်းၼႆၼေႃႈ ပေႃးပဵၼ်ၵႂၢမ်းတႆးႁဝ်းလႆႈၼႃႇ ၵူဝ်းၵၢတ်ႉၼႃႇ။ ဢေႃႈၶႃႈ ၵႃႈၶၼ်မၼ်းၼႆႉ 1 လၢၼ်ႉတေႃႇလႃႇဢမေႇရိၵၼ်ႇဝႃႈ ဢလူဝ်း ပေႃးတူၵ်းငိုၼ်းမႃးၼႆႉ တူၵ်းပဵၼ်ၵႃႈႁိုဝ်ၶႃႈၼၼ်ႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မွၵ်ႇမႆႉမီးလၢႆသီ တၢင်းႁၼ်ထိုင်ၵူၼ်းႁဝ်းၵေႃႈပႅၵ်ႇပိူင်ႈၵၼ် ၼၼ်ႉမၼ်းပဵၼ်သၽႃႇဝယဝ်ႉ ပၼ်ႁႅင်းၸႂ်ၶႃႈၼႃႇ သၢႆမွၵ်ႇႁွမ်ဝႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ပီႈႁဝ်းၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ် ယိၼ်းၸူမ်းတီႈၸွႆႈတဵၵ်းလၢႆႉတဵၵ်းသျႄးပၼ် လႄႈၸိူဝ်းၼႆႉၼႆၼေႃႈ။ တၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ဢၼ်လႂ်တီႈမၼ်းသွၼ်ႈဝႆႉၶႃႈ ဢမ်ႇလႆႈဢၢၼ်ႇမႅၼ်ႈယႃႉၼႆၵေႃႈ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ မႃးထႅင်ႈၶႃႈ။ ပီႈၼူၼ်းတႄႉ ၵျိူၵ်ႈတင်းသၢမ်မဵဝ်းယဝ်ႉ ၸဝ်ႈတိုၼ်ႇမႃး 6 မူင်း ထွမ်ႇၶၢဝ်ႇ လွင်ႈသၢႆမွၵ်ႇႁွမ် လႃႈလႃႈမႃးထွမ်ႇတြႃးၼႆၼႃႇ။ ဢူဝ်း လီတႄႉတႄႉၶႃႈ ထွမ်ႇတြႃး လႃႈလႃႈမႃးထွမ်ႇတြႃး ဝၢႆးဝၼ်းမႃးထွမ်ႇၵႂၢမ်း ဢူဝ်းႁူဝ်း ပွင်ႇဝႃႈ ၼိုင်ႈဝၼ်းၼႆႉတႄႉ လႆႈထွမ်ႇလၢႆလၢႆမဵဝ်းၼႆၼေႃႈ ပဵၼ်လွင်ႈတီႈလီၶႃႈဢေႃႈၼႃႇ။ ၼႃႇ ၶႅမ်ႉတႄႉၶႃႈ ပီႈၼူၼ်းႁဝ်းၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈဢေႃႈၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၼေႃႈ။ ၶၢဝ်ႇ ၵမ်းၶႃႈၼႃႇ ပီႈႁဝ်းၶႃႈတႅမ်ႈမႃး ၶၢဝ်ႇပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇသမ်ႉဢွၵ်ႇဝႃႈ မိူင်းမၢၼ်ႈယူႇမၢႆ 2 ၼႆၶႃႈလႃႇၼွင်ႉ။ ဢေႃႈ ဢၼ်တီႈၼၼ်ႉၶႃႈ ဢၼ်ၶႅင်ႇၼႃႇ ဢေႃႈ မၼ်းဢပ်ႉတဵတ်ႉၶႃႈ ပီႈႁဝ်းၶႃႈ ဝၼ်းၼိုင်ႈလႄႈဝၼ်းၼိုင်ႈၼႆႉ မၼ်းမိူၼ်ၵၼ်ၶႃႈ မၼ်းၶိုၼ်ႈၶိုၼ်ႈလူင်းလူင်းၶႃႈ။ ဢၼ်တီႈပိူၼ်ႈၶႅင်ႇသီးၵဵမ်းၵၼ်ၼၼ်ႉ ၸွင်ႇမႅၼ်ႈၶႃႈ။ ဢေႃႈ မၼ်းဝၼ်းၼိုင်ႈလႄႈဝၼ်းၼိုင်ႈ ဢမ်ႇမိူၼ်ၵၼ်။ တီႈဢၼ်ၶႃႈဢဝ်မႃးၼႄၼၼ်ႉ ပဵၼ်ဝၼ်းထီႉ 10 ၼေႃႈ တွၼ်ႈၵၢင်ၶမ်ႈ ႁဵတ်းၸိူင်ႉၼႆၼႆႉၼႃႇ။ မိူဝ်ႈလဵဝ်ၼႆႉ ယူႇမၢႆလႂ် ဢမ်ႇႁူႉဝႃႈ မၼ်းမိူၼ်ပိူၼ်ႈၶႅင်ႇၵၼ်ၸႂ်ႈၶႃႈ။ ပေႃးဝႃႈ မိူဝ်ႈၼႆႉၼႆႉၶႃႈၼေႃႈ ဢၼ်ၵူၼ်းတီႈဢၼ်ပိူၼ်ႈၵႂႃႇၶႅင်ႇၼႆႉ ပိူၼ်ႈပေႉၼႆႉၵေႃႈ ပေႃးဝႃႈလႆႈၶႅပ်းၶမ်းမႃးၼႆ ၶႅပ်းၶမ်းဝႃႈ ၶႅပ်းငိုၼ်းဝႃႈၼႆၵေႃႈ မၼ်းၵေႃႈ ၽႂ်လႆႈၼမ်ၵေႃႈ မၼ်းၶိုၼ်ႈယူႇမၢႆ ႁဵတ်းၼႆၼႃႇၼႃႇ။ မိူၼ်ၸိူင်ႉဝႃႈ လႆႈၼမ်သုတ်းထီႉၼိုင်ႈ ႁႃႈ ထီႉသွင် ႁႃႈ ထီႉသၢမ် ႁႃႈ ႁဵတ်းၸိူင်ႉၼႆဢေႃႈ။ ဝၼ်းၼိုင်ႈလႄႈဝၼ်းၼိုင်ႈၵေႃႈ မၼ်းတေဢမ်ႇမိူၼ်ၵၼ်ၼႆၶႃႈၼႃႇ။ ဢေႃႈၶႃႈ ထၢမ်မႃးလႆႈၶႃႈၼေႃႈ ဢၼ်လႂ်တီႈဢမ်ႇတႅၵ်ႇလႅင်းလႄႈ ၸိူင်ႉၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။